ၸူမ်းယဝ်ႉ ၸူမ်းယဝ်ႉ။ ၵွၼ်ႇလွင်ႈပီႈလွတ်ႈၵႃႈထၢမ် ပဝ်ႇမဝ်မီးတဵမ်မၼ်းယႃႇ သဵၵ်ႈထၢၼ်ႇဢိူဝ်ႈ ပီႈႁဝ်းၶႂ်ႈယွၼ်း ပၵ်းထၢမ်ပွၵ်ႈဢိတ်းဢိတ်း ၶမ်ႈဢိူဝ်ႈ တၵ်းယႃႇ ပေၵႂႃႇပၢႆႈၶႂ်ႈၸွႆႈ တၼ်းၼႃႇ သႂ်ႇမႆႈပီႈမိူင်းယၢၼ် မႆႈပီႈၵူၼ်းထၢၼ်ႇ ယဝ်ႉၵၼ်ၼႃႇ။ ၸွင်ႇဝႃႈၼႆၵေႃႈ ၼွင်ႉဢိူၺ်း ၸဵၼ်ႇၸႃႇလီလီလႄႈ ၵူဝ်ၶီႇဝၢႆးလိုၼ်း တိုၼ်းႁိုဝ်တၵ်းယွမ်း ၸွမ်းထုင်းတဵမ်ပၢၼ် ပေႃးၼွင်ႉပီႈဢဝ်ၵူၼ်းၽၢၼ်သၢင်ႈလႄႈ ပေႃးယိင်းဢီးၵေႃႈ ၵေႃႈႁၵ်ႉဢွၼ်ႇၸႂ် ပီႈၶိုၼ်းယဝ်ႉၼေႃႈ ႁၵ်ႉၼေႃႈ။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ မိူဝ်ႈလဵဝ်ၼႆႉ ဢွၼ်ႇၼွင်ႉပီႈ ဢထၢင်ႇမၢင်ယႃႇ ၸဝ်ႈဢွၼ်ႇၶႂ်ႈပိုင်ႈ ၸူၵ်ႈငိုၼ်းၼႃႈသႅင် တေဢၢင်ႈၽႅင်ႁူမ်ႈပႃး ႁၢင်ႈလမ်ႁၢင်ႈသႃႇ ၸၢင်ႈၸၢႆးၼႆႉ ယူႇဝႃႈၶိုၼ်း ၵႃႈၼႅင်ႇပႃး ပီႈၼႅင်ႇပႃး။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း ၵွပ်ႈပိူဝ်ႈပီႈ ၸိုင်ၶဝ်ပဵၼ်ၸႂ်ယူႇ ပီႈၶိုၼ်းဝႃႈ ၸွမ်းမိူၼ်ၼင်ႇၼွင်ႉဢွၼ်ႇ တီႈယူႇသၢင်ႈ ၼႂ်းမဵဝ်းဝဵင်း တၢင်ႇၼႃႈႁၢင်ႈၸၢႆး တီႈသဝ်းသၢင်ႈၸွမ်း ၸွင်ႇတေလုၵ်ႈလွႆလႃး။ ၸူမ်းယဝ်ႉ ၸူမ်းယဝ်ႉ။ ထမ်ႇမႃႇ ၶွင်တီႈသဝ်း ပီႈႁဝ်းဝႃႈ တေသဝ်းသၢင်ႈ ၸမ်တၵ်းတူ ၼူၵ်ႉယုင်ႈႁွင်ႉမေႃႈ ပီႈဢေႃႈ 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 သေသေ ထိုင်ၶႅၵ်ႇၵမ်ၼႂ်းၸႂ် ပီႈမႃးလႄႈဢွၵ်ႇလႄႈ ႁၼ်ၼွင်ႉၼၢင်းၸဝ်ႈ ႁၼ်ၼွင်ႉၼၢင်းၸဝ်ႈပီႈ။ ၸွင်ႇဝႃႈ မႄႈပီႈဢွၼ်ႇယိင်းၵေႃႈ ပဵၼ်ၼွင်ႉဢိူဝ်ႈ ၵမ်းၼႆႉ ပီႈၵေႃႈ ၸူမ်းလူင်ၸူမ်းလၢင် ယၢၼ်သေမိူင်းၵၢင်ၸႂ်မႃးၼႃႇ တိၼ်ၶျႃးၸွမ်းတၢင်း တိၼ်ဝၢင်းၸွမ်းၵုင်းၼႃႇ ယိၼ်းၸုင်ဝႆႉၸၢင်ႈၸၢင်ႈ လႄႈၼႃႇ ဢွၼ်ပၢင်လီ ႁၵ်ႉၵႄႇလုၵ်ႈဢူၵ်း မၵ်းၶေႃးၸႂ်။ ၵိၼ်ယွၵ်ႇၼေႃႈ။ ၸွင်ႇဝႃႈ ၵမ်းၼႆႉ ၵိုင်ႇတၢင်းပီႈပေႃး သမ်ႉတေဢၢင်ႈၵႂႃႇလႄႇ လိၼ်လပ်းမိူင်းတႄႉ ၵမ်းၼႆႉ လႆႈႁၼ်ၼၼ်ႉ ပၢင်ၽၢင်ဢသၢၵ်ႈသႂ်ႇ ၸူမ်းမႃးၸူမ်းတႄႉၼေႃႈ ပီႈၼေႃႈ တိုၼ်းၶူမ်းႁၢင်ႈပွမ်ၺႃး ႁွင်ႈလင်တၢႆ။ ၸွင်ႇဝႃႈ ၼွင်ႉဢိူၺ်း ပီႈ ႁၢင်ႈလီႁၢင်ႈငၢမ်း တၢၼ်ႇပၢၼ်ၼွင်ႉၵဝ်ၼႆႉဢိူဝ်ႈပီႈ ၸွင်ႇတေႁၵ်ႉႁိုဝ်လႃႇ ၵူၼ်းၵျေႃႇမေႃၵျေႃႇပီႈပေႃႈ တၢၼ်ႇငၢႆႈယိူင်ႈတူဝ်ၽၢႆ။ ဝၢႆးလႃႈမႃးဢမ်ႇသၢင်ႇတေႃႇ ဝၢႆးလႃႈမႃးဢမ်ႇသၢင်ႇတေႃႇ ယူႇၼွင်ႉဢၼ်တိမ်ႇၵျေႃႇ ၶိုၼ်းဢၢင်ႈတၵ်းၼႅင်ႈ ၶိုၼ်းဢၢင်ႈတၵ်းၼႅင်ႈ ယူႇပီႈ ယူႇပီႈ။ ၸွင်ႇဝႃႈ ၼွင်ႉဢိူၺ်း ပေႃးၼွင်ႉပီႈဢဵၼ် ၸႅင်ႈႁႅင်းၶိုၼ်ႈ လႃႈလိုၼ်းၵူၼ်းလဝ်ႈ ႁႂ်ႈပေႃးလႆႈပဵၼ်သေ ၵူၼ်းၶၢင်းသဝ်းလဝ်ႈၼွင်ႉ ၼွင်ႉဢိူၺ်း ၸွင်ႇတေသပ်းၽေႃး ၵူႈဢႃႇယုၼွင်ႉၸွင်ႇမၼ်း ပတိၵၢမ်ႇဢမ်ႇတၢၼ်ႇၵၼ် ၼႆၵူဝ်လႆႈၶိုၼ်ႈၼႅင်ႈ ၵူဝ်လႆႈၶိုၼ်ႈၼႅင်ႈ ႁွမ်ဢိူၺ်း။ ၸူမ်းယဝ်ႉ ၸူမ်းယဝ်ႉၼေႃႈ။ ၶၢမ်ႇမႃးယူႇ သမ်ႉတၵ်းသေၼႆႉ ဢၵျူဝ်းၽူႈၸၢႆး ၼႃႈလၢႆးၸဝ်ႈႁဝ်းၼႆႉ ၼႆယူႇ ၶမ်းၼွင်ႉသဝ်းသၢင်ႇတိူင်း လပ်းမိူင်းၸၢႆးယၢၼ်ဢိူဝ်ႈ ပီႈဝႃႈ မၢင်ၶေႃႈ မၢင်ၶေႃႈၼႆႉၵေႃႈ ၸၢႆးၵႅၼ်ႇဢၢႆၵႂၢမ်း တီႈၼႆႈဢၢႆၵႂၢမ်း။ ၸူမ်းယဝ်ႉ ၸူမ်းယဝ်ႉ။ ၸွင်ႇဝႃႈ ၼွင်ႉဢိူၺ်း မၢင်ပွၵ်ႈမၢင်ၶႃႈ ယူႇလၢတ်ႈၵႂၢမ်းသၢင်ႈတေႃႇ ၶေႃႈၵႂၢမ်းသၢင်ႈထုၵ်ႇ ၵေႃႉၼွင်ႉဢၼ်ပီႈ မွၵ်ႇၽုၵ်ႇၸူၼ်ႁိူၼ်း ၵူၼ်းသေဢဝ်ပီႈႁဝ်းထၢင်ႇ ၸွႆႈလႄႈဢၢႆ ၶေႃႈသူပ်းၵႂၢမ်း။ ယၢမ်းၼႆႉ ပေႃးသူၼွင်ႉတၵ်းမႃးႁၵ်ႉႁဝ်း ပီႈသဝ်းသၢင်ႇမိူင်းမူႇပၢတ်ႇပၢင် ႁၢင်ႈတူင်ႇၼႃးၶပ်ႉလွၵ်ႇ ၸႅၼ်ႇၶိုၼ်ႈၸႅၼ်ႇမႃးလႄႈ ယိင်းႁွမ်ဢိူဝ်ႈ ၶိုၼ်ႈၸႅၼ်ႇမႃးလႄႈ ယိင်းႁွမ်ဢိူဝ်ႈ ပီႈၼႃႈ။ မွၵ်ႇမီးၼႃႈလီႁဝ်းဢေႃႈၼေႃႈ။ ယၢမ်းတေႃႈလဵဝ်ၼႆႉ ႁဝ်းၶႂ်ႈထၢမ်သၽႃႇပီႈဢွၼ်ႇ သွင်ဢႃႇလဝ်ႈ။ ပီႈဢိူၺ်း ယၢမ်းမိူဝ်ႈပီႈၸဝ်ႈယၢၼ်ၶႂႃ မႄႈထၢၼ်ႇၼႃႈတီႈသၢင်ႈ သူပီႈၸဝ်ႈ ထုင်ႉမိူင်းပၢတ်ႇဢၼ်ၼၼ်ႉၼႃႇ ၸွင်ႇမူၼ်ႈသိူဝ်းပျေႃႇၵၢင်ၶေႃး။ ယၢမ်းမိူဝ်ႈၸဝ်ႈ ပီႈႁဝ်းယူႇဝၢင်း တီႈၸွမ်းသဵၼ်ႈတၢင်းၼၼ်ႉ ၸွင်ႇပျေႃႇၼုမ်ႇၼွၼ်း ဢိူဝ်ႈ ၼွင်ႉယွၼ်းထၢမ် ယၢမ်းမိူဝ်ႈၽွင်းၼႆႉ ႁၵ်ႉဢိူဝ်ႈ ႁွမ်ဢိူဝ်ႈၼႃႇ။ ဢေႃႈ ၵေႃႈပဵၼ်ၼေႃႈ ၼႆႉ ၶဝ်ႈမႃးၼႆႉ ၵေႃႈလႆႈပဵၼ်ၼေႃႈ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပဵၼ်ႁဝ်း ၸဝ်ႈလဝ်ႈၵူၼ်းလဝ်ႈ ၸႂ်ႁဝ်း တေဝႃႈမူၼ်ႈသိူဝ်းၼေႃႈ။ ဢလူဝ်း လူဝ်း ၸႂ်ၼွင်ႉယိင်း တေၸိုင်ၶႂ်ႈမိူဝ်း သင်ႇၶဝ်ၵူၼ်းလပ်းမိူင်း ထုင်ႉတိူင်း ပတ်ႉၶိူဝ်းယွင်ႈ။ ပီႈမူၼ်ႈၼၢင်းဢႃႈ ၵူၼ်းႁၢင်ႈၸဝ်ႈ ၸဝ်ႈဢဝ်ၼႆႉပီႈ ယူႇသင်ဢမ်ႇၵိုင်ႇ ပႆယၢင်ႈၵိုၵ်းဝၼ်း။ ဢၼ်မိူဝ်ႈႁဝ်းၼင်ႈ မႃးႁူပ်ႉၺႃး ပီႈဢဝ်ၸူဝ်ႈၶႃႈ ၼႆႉယိၼ်းမူၼ်ႈလူၼ်ႉၼႃႇ ပျေႃႇသႃႇယႃႇ လွင်ႈတၢင်းထုၵ်ႇ ၵျႃႇပႃႇ ႁိုဝ်သေမီး တီႈႁိင်ႈဢႃႈလႆႈ ႁိုဝ်သေမီး တီႈႁိင်ႈလႆႈ ႁၵ်ႉႁွမ်ၼွင်ႉ။ ၸဝ်ႈဝႃႈယွၼ်းသင်ႇပီႈၸဝ်ႈၼေႃႈ ပေႃးသူၶႂ်ႈႁၼ်ဝၼ်းႁဝ်း ၸွႆႈႁဝ်းထွမ်ႇမၢတ်ႈယိၼ်းၼေႃႈ။ ၶမ်း ဢမ်ႇသွၼ်ႉႁႃႈ၊ ၽႃႉၽႃႉ ဢမ်ႇသွၼ်ႉႁွႆႈ၊ ၽိတ်းယဝ်ႉၸင်ႇႁူႉ၊ လူႉယဝ်ႉၸင်ႇႁၼ်၊ ၽိတ်းၸၢင်ႈၸင်ႇႁူႉ၊ လူႉၸၢင်ႈၸင်ႇမႄး၊ ၽိုၵ်းလွင်ႈလီပဵၼ်ယၢပ်ႇ၊ တၢပ်ႈလွင်ႈႁၢႆႉၸဵဝ်းမေႃ၊ ၽိူဝ်ႇႁဝ်းႁူႉ ပိူၼ်ႈပေႃးႁူႉ၊ ၽိူဝ်ႇတမီးပႃႇၼႃႇ ၵတ်ႉၵႃႇယူႇတၢင်းလင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ်တဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈၸႃႇၵႃႉ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ တၢင်းႁၢင်ႈလီထုင်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽွင်းဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶၢမ်ႇလဝ်ႈပိၼ်ႇပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်းသိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတႂ်ႈႁိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈတဵင်ႁၵ်ႉၶမ်း ႁၢင်ႈတိူင်း ႁၢင်ႈလိူင် ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူဝ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸၢႆးၵေႃႈ ၵဵပ်းမႃးပုတ်ႈၼႃႇ သေႇသေႇၶမ်း ၼွင်ႉဢိူၺ်း ပီႈဢွၼ်ႇႁိူဝ်ႈ ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ႁူႉၸႄႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႁၢင်ႈထုၵ်ႇထၢတ်ႈ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉ သမ်ႉမီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႂ်ႉတၢင်းပီႈႁဝ်း ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်းယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ထူၺ်ႈၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢဵတ်းလူၼႃႇၼၼ်ႉ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမွၵ်ႇတႅဝ်ႇ လဵင်ႉၵိၼ်ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်းလူႉလၢႆႁိူၼ်း။ ၶမ်းမိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိင်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵႄႇ ဢွၼ်ၶမ်းလဵၵ်းသႅင်ၼၢင်း။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ် သေသိုဝ်ႉသုၵ်ႈပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ် ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇ ယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မဝ်ႇၵႃႈ ၸိူဝ်းၸႃႉမီးတၢင်းၵဵဝ်ႇၸႃး ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇလီဝူၺ်ႇလီၸင်းလီၸၢၼ်း ဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၶႅၼ်းတေႃႈလႆႈၵုသူဝ်ႇၽွၼ်းလီ ပႃႇရမီႇႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် မျႃႉထွင်မျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႈ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ လႆႈလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ႁူပ်ႉထူပ်းထိုၵ်ႇၺႃးၵၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင်ၵႂၢမ်းလွင်ႈၶူင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆး တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ၼၢင်းမျႃႉတီႇလႄႈ ၸၢႆးသၢင်ႇယွၼ်း လွမ်ႇမုၼ်တူၼ်ၸႂ်ပၼ်သေလႄႈ ဝၼ်းၸၼေႇၵေႃႈ တေလႆႈယိၼ်းသဵင်ၵွင်မွင်းသိူင်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ၼမ်ႉၵႂၢမ်းတီႈလႆႈသုတ်းသဵင်ၵႂႃႇၵေႃႈ ၸၢႆးၸႅၵ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၸူမ်းသိူဝ်းၸွမ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈတေႃႇငိုၼ်းၶမ်း ပီႈၸေးၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၼႆႉ ဝၼ်းႁူဝ်ၶဝ်ႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ၵူဝ်းၵႂၢႆႇၽၢႆႇၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 11 မိူဝ်ႈလဵဝ်ပဵၼ်လိူၼ် 11 မႂ်ႇယဝ်ႉ ၸမ်တေဢွၵ်ႇဝႃႇၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝိူင်ႈၵူႈဝၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၶႃႈ ၸိူဝ်းၸႃႉၽွမ်ႉၽဵင်ႇၽွမ်ႉႁူမ်ႈၵၼ် ၸွႆႈၵၼ်ႁၢင်ႈႁႅၼ်း ၵျွင်းၽြႃးၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူႈတီႈၵူႈတၢင်း တီႈလႆႈထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးပႃး ၵွပ်ႈပိူဝ်ႈဝႃႈ ပေႃးပွႆးဢွၵ်ႇဝႃႇ ပိူၼ်ႈၵေႃႈတေလႆႈမီးၵၢၼ်လဵပ်ႈၵျွင်းၽြႃး ၼႂ်းၵႄႈၵိဝ်ႇၵၢင်ဝၢၼ်ႈ လဵပ်ႈၶဝ်ႈၵၢၼ်ၶဝ်ႈၵျွင်းၵၼ် ဢဝ်တၢင်းႁိူင်းပိူင်းသႂ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လွင်ႈႁၢင်ႈၽၢင် ၵျွင်းၽြႃး တၢင်ႇဝၢၼ်ႈတၢင်ႇမိူင်း ပိူၼ်ႈၵေႃႈတေလႆႈမႃးလႄႇ မႃးပျေႃႇ မႃးမူၼ်ႈၵၼ် တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပေႃးလိူၼ် 11 ၼၼ်ႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈမၼ်းၵိုၵ်းလူၺ်ႈ ၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈတေဢမ်ႇလႆႈဢဝ်ယၢၼ်ၵၼ် ပိူၼ်ႈတေဢမ်ႇလႆႈဢဝ်တႅၵ်ႇၽႄၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ၸၢမ်ႇထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၽိင်ႈထုင်းတၢင်းႁၢင်ႈလီလႄႈ သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၵျွင်းလႄႈဝၢၼ်ႈ ဝၢၼ်ႈလႄႈၵျွင်း မၼ်းတေလႆႈၵိုၵ်းၵၼ်ၵႂႃႇ ၵူႈၸၢတ်ႈၵူႈပၢၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်လိူၼ် 11 မႃးၼႆၵေႃႈ ပိူၼ်ႈတေမီးပွႆး ပိူၼ်ႈႁွင်ႉဝႃႈ ပွႆးၽြႃးလူင်းမိူင်း တေၵႂႃႇသိုဝ်ႈတၢင်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ၼႂ်းလိူၼ်ႁူဝ်တီႈ 10 ၼႆႉ တေပဵၼ်လိူၼ် 11 လွင်ႈ 1 ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ဝၼ်းၽြႃးလူင်းမိူင်း။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉတႆးႁဝ်းၶႃႈ တီႈႁိူၼ်းၸဝ်ႈမိူင်း တီႈၵၢၼ်တီႈၵျွင်း ၼႃႈၵွင်းမူး ၼႃႈၵျွင်း ၼႃႈႁိူၼ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေႁဵတ်းၶဵင်ႇတၢင်ႇပုတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၶဵင်ႇတၢင်ႇပုတ်ႈ ဢမ်ႇၸႂ်ႈၶဵင်ႇသၢင်ႇပုတ်ႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ၸိူဝ်းၸႃႉပိူၼ်ႈပဵၼ်ၵူၼ်းတၢင်ႇၸိူဝ်ႉၶိူဝ်းတၢင်ႇၽႃႇသႃႇ မႃးႁၼ် ဢမ်ႇပွင်ႇၸႂ်ၵေႃႈ တႅမ်ႈၵႂႃႇဝႃႈ ၶဵင်ႇသၢင်ႇပုတ်ႈ ႁၼ်ၸဝ်ႈသၢင်ႇ တိုၵ်ႉတၢင်ႇတိုၵ်ႉပုတ်ႈယူႇ ပိူၼ်ႈႁွင်ႉဝႃႈ ၶဵင်ႇသၢင်ႇပုတ်ႈ။ ပိူၼ်ႈၵေႃႈႁွင်ႉဢဝ်ၸွမ်းၸဝ်ႈသၢင်ႇၸဝ်ႈၸၢင်း တီႈပိူၼ်ႈတိုၵ်ႉပုတ်ႈတိုၵ်ႉႁဵတ်းယူႇၼႃႇ။ ၵူၺ်းၼႃႇ ၵႂၢမ်းတႆးႁဝ်းတႄႉတႄႉတႄႉ ပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ။ ပိူၼ်ႈဢဝ်မႆႉၼႆႉ ဢဝ်မႆႉမႂ်ႇ ပိူၼ်ႈတႅပ်းမႃးသေလႄႈ ပိူၼ်ႈႁဵတ်း ဝၢႆႇၼႃႈၵႂႃႇတၢင်းဢွၵ်ႇ ၵမ်ႈၼမ်ၼမ် 99 ၵႂႃႇ ၼႂ်းႁူဝ်ပၢၵ်ႇမၼ်း ပီႈၼွင်ႉႁဝ်းၶႃႈ တေလႆႈဝၢႆႇၵႂႃႇၼႃႈတၢင်းဢွၵ်ႇ တီႈလႅတ်ႇတိုၵ်ႉၶိုၼ်ႈမႃး ၼၼ်ႉပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ။ တေလႆႈႁဵတ်းၼႂ်းၽွင်းယၢမ်းလိူၼ် 11 မႂ်ႇၼႆႉ။ ပေႃးထိုင်လိူၼ် 11 မူၼ်းယဝ်ႉၵေႃႈ လိူၼ် 11 လွင်ႈ 1 ၶမ်ႈ ၽြႃးပဵၼ်ၸဝ်ႈတေၵျႂႃႉလူင်းမႃးယဝ်ႉ ႁဝ်းၶႃႈတေပႂ်ႉႁူမ်ၸူမ်းႁပ်ႉတွၼ်ႈ ၼႂ်းဝၼ်းၽြႃးလူင်းမိူင်း။ ၼၼ်ႉပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ။ ၶဵင်ႇတၢင်ႇပုတ်ႈ သဝ်လဵဝ်ၵေႃႈလႆႈ သီႇသဝ်ၵေႃႈလီ လႆႈတင်းသွင်မဵဝ်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢၼ်ႁဵတ်းၶဵင်ႇတၢင်ႇပုတ်ႈၼၼ်ႉတႄႉ တေလႆႈႁဵတ်း တီႈဢၼ်ၼႆႉမၼ်း တီႈမၼ်းႁဵတ်းႁႂ်ႈဢမ်ႇၸမ်ၵူမ်ႈၶီႈမႃႇ ဢမ်ႇၸမ်ၵူၺ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇၸမ်ႁွင်ႈၼမ်ႉလဢိင်ႇ ဢမ်ႇၸမ်သွင်ႇၽႆးၵျွင်းၽႆး ၼၼ်ႉ ၵၢၼ်တီႈပိူၼ်ႈတေႁဵတ်းၶဵင်ႇတၢင်ႇပုတ်ႈ ၼႃႈၵွင်းမူး ၼႃႈၵျွင်း တၢင်းၶိုၼ်ႈၶူဝ်လႆၵျွင်း ၼႃႈႁိူၼ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈတေမီးၶတ်းၽယၼ်ႇၸမၢတ်ႈသေလႄႈ တၢင်းလင်ၼၼ်ႉၵေႃႈ ႁဵတ်းပဵၼ်ပုင်ႇတႅၵ်ႈ မိူၼ်ၼင်ႇႁဝ်းဢဝ်တွၵ်ႇၼႆႉ သၢၼ်ၶိုၼ်ႈမႃးပဵၼ်ၼင်ႇၸေႇတီႇၵွင်းမူးၼႆႉ ယူႇတၢင်းပႃႈလင် ပဵၼ်ၸိၵ်းပဵၼ်ၸွမ်ၶိုၼ်ႈမႃး ၼၼ်ႉပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ။ ပႃးတႂ်ႈၶဵင်ႇတၢင်ႇပုတ်ႈၵေႃႈ တေလႆႈမီးမၢၵ်ႇမႆႉ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉၼႆႉၵေႃႈ ပဵၼ်ႁူဝ်ပဵၼ်ႁၢၵ်ႈ ပဵၼ်လမ်းပဵၼ်တူၼ်ႈ ပဵၼ်လုၵ်ႈပဵၼ်ႁူၺ်ႇ ၸႃႉၸိူဝ်းၼႆႉ ပၢႆဢမ်ႇပေႃးတူၼ်ႈၵူၺ်ႈတူၼ်ႈဢွႆႈ ပိူၼ်ႈတေလႆႈဢဝ် တူၼ်ႈၵူၺ်ႈတူၼ်ႈဢွႆႈ တီႈမၼ်းႁဝ်းယဝ်ႉပွႆးယဝ်ႉၼႆႉ ဢဝ်ၵႂႃႇၽုၵ်ႇသွမ်ႈယဝ်ႉ ႁႂ်ႈမၼ်းၶိုၼ်ႈမႃးပဵၼ်ၼေႃႇ ၼေႃႇၵူၺ်ႈၼေႃႇဢွႆႈ ပိူၼ်ႈၸင်ႇဝႃႈတႅပ်းဢဝ်ပဵၼ်လမ်းပဵၼ်တူၼ်ႈလၢႆလၢႆ ယဝ်ႉၸုၼ်ႉပႅတ်ႈဝၢၵ်ႇပႅတ်ႈဝိူဝ်ၼၼ်ႉၸႂ်ႈ ပိူၼ်ႈႁႂ်ႈမၼ်းမီးႁၢၵ်ႈမီးႁူဝ် ပိူၼ်ႈဢဝ်ထူင်ႁေႃႇဝႆႉသေလႄႈ ပေႃးယဝ်ႉယဝ်ႉၼႆႉ ၸုၼ်ႉယဝ်ႉၼႆႉ ပိူၼ်ႈဢဝ်ၵႂႃႇၽုၵ်ႇၵႂႃႇသွမ်ႈ တေပဵၼ်မင်ႇၵလႃႇ တႃႇႁဝ်းတေဢဝ်မႃးလဵင်ႉတွင်ႉ တႃႇႁဝ်းတေၽုၵ်ႇသွမ်ႈ ၼႂ်းႁႆႈၼႂ်းသူၼ် ပဵၼ်ၶူဝ်းႁႆႈၶူဝ်းသူၼ် ပဵၼ်ပိတ်ႉၸေးႁဝ်းၵႂႃႇၼႃႈ ၼၼ်ႉပိူၼ်ႈထိုင်ႁွင်ႉဝႃႈ ၼေႃႇၵူၺ်ႈၼေႃႇဢွႆႈ တီႈပိူၼ်ႈဢဝ်မတ်ႉၸပ်းၶဵင်ႇတၢင်ႇပုတ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်ႇယဝ်ႉတေလႆႈပုတ်ႈဢမ်ႇပူၼ်ႉ 7 ဝၼ်း ၵေႃႈပွင်ႇဝႃႈ တေႁဵတ်းလိူၼ်မႂ်ႇ။ ပေႃးထိုင်ၽွင်းယၢမ်းလိူၼ် 11 လွင်ႈ ဢမ်ႇပူၼ်ႉလိူၼ် 11 လွင်ႈ 8 ၶမ်ႈ ပိူၼ်ႈၵေႃႈတေလႆႈပုတ်ႈၵၼ်ယဝ်ႉ။ ပိူၼ်ႈထိုင်ႁွင်ႉဝႃႈ ၶဵင်ႇတၢင်ႇပုတ်ႈ ပဵၼ်ၼင်ႇၼႆၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႄႇၵၼ်ဝၢႆႇၼႃႈၵႂႃႇတၢင်းတူၵ်း ဢမ်ႇလႄႇၵၼ်ဝၢႆႇၼႃႈၵႂႃႇတၢင်းတၢင်းတႂ်ႈ ၼႃႈၶဵင်ႇတၢင်ႇပုတ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၶိူဝ်းတႆးႁဝ်း တီႈၵျၢင်ႉလီၵမ်လီၵၼ်မႃး ယဝ်ႉပၢႆ ပေႃးလွင်ႈပွႆးႁူင်းၾႆးမိၼ် ဢလူဝ်းလူဝ်း တေပွႆႇၵႂႃႇတၢင်းလႂ်ၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ လူလွမ်လုမ်းလႃး ၼပ်ႉသွၼ်ႇတွၵ်ႇႁႂ်ႈလီလီ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ႁိူၼ်းၼမ် ၵူၼ်းၼမ် ႁိူၼ်းၼမ် တီႈတဵမ် မၼ်းပဵၼ်ၼင်ႇၼႆၶႃႈ။ မၼ်းၸႃႉမိူၼ်ၵၢပ်ႈပူၼ်ႉမႃး ၵၢပ်ႈပူၼ်ႉမႃး မွင်တီႈမွင်တၢင်းၼႆႉ ႁိူၼ်းမၼ်းၵႆၵၼ် မၼ်းၵေႃႈဢမ်ႇပဵၼ်သင် ပဵၼ်ၼင်ႇၼႆၶႃႈ။ ႁူင်းၾႆးမိၼ် မၼ်းပဵၼ်ၾႆး ၵႂႃႇတူၵ်းသႂ်ႇႁိူၼ်းသႂ်ႇယေးသႂ်ႇပီႈၸေးၽႂ်လႂ်ၵေႃႈ မၼ်းပဵၼ်ပုၼ်ႈၽွၼ်းလီ။ လွင်ႈပွႆးယွၼ်းၵၼ်ႇတေႃး ၵၼ်ႇတေႃးၼႆႉ ႁႂ်ႈဢွၵ်ႇဝႃႇယဝ်ႉ ၸွင်ႇၵွႆႈၵၼ်ႇတေႃး။ တေဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 ဝၼ်းၽြႃးလူင်းမိူင်းၵႂႃႇ ဢမ်ႇပူၼ်ႉလိူၼ် 11 လပ်း ၼၼ်ႉ ၸွင်ႇၵွႆႈၵႂႃႇယွၼ်းၵၼ်ႇတေႃး။ ၵၼ်ႇတေႃးၽြႃးတြႃးသင်ႇၶႃႇ ၵၼ်ႇတေႃးသြႃႇသမႃး ပေႃႈမႄႈ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး တေဢဝ်လိူၼ် 11 လွင်ႈ 1 ၶမ်ႈၵႂႃႇ ၸွင်ႇၵွႆႈၵၼ်ႇတေႃး ဢမ်ႇလီပူၼ်ႉလိူၼ် 11 လပ်း။ ၵူၺ်းၼႃႇ ပေႃးႁေႃႇၶဝ်ႈမုၼ်းၸွၵ်း တႃႇတီႈတေတမ်း ၶႅၵ်ႇဝၢၼ်ႈၶႅၵ်ႇမိူင်း ဢၵၼ်ႇတုၵႃႇ ၶႅၵ်ႇပီႈၶႅၵ်ႇၼွင်ႉ ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ပီႈၶူၺ်ပီႈလူဝ်း တေမႃးလႄႇမႃးၵၼ်ႇတေႃးပေႃႈမႄႈ ဢၼ်ၼႆႉ ပိူၼ်ႈတေလႆႈႁေႃႇဢွၼ်တၢင်းလိူၼ်မူၼ်း ၼၼ်ႉၼႃႇ။ ပေႃးဝၼ်းလိူၼ်မူၼ်းၵေႃႈ ပိူၼ်ႈတေလႆႈလူႇဢွၼ်တၢင်း ယဝ်ႉ ပေႃးလိူၼ်လွင်ႈ 1 ၶမ်ႈ ပိူၼ်ႈၵေႃႈတေဢဝ်ၶဝ်ႈမုၼ်းၸွၵ်းတမ်းယဝ်ႉလူး။ ၸိူဝ်းၸႃႉႁိူၼ်းယေးပိူၼ်ႈ ပဵၼ်သြႃႇ ပဵၼ်ယၢင်ႇၸႃႉ ပဵၼ်သြႃႇသမႃးၸႃႉ ၸိူဝ်းၼႆႉ ပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ပူႇသိၼ်ၼၢႆးသိၼ် ၼွၼ်းၵၢၼ်ႇၼွၼ်းၵျွင်း ပဵၼ်ၽူႈမီးသိၼ် မီးသမႃႇထိ မီးပိင်ႇၺႃႇ ပဵၼ်ၽူႈမီးပိင်ႇၺႃႇၺၢၼ်ႇ ၵူၼ်းၼႂ်းဝၢၼ်ႈၼႂ်းၼႃး ပိူၼ်ႈၼပ်ႉယမ်ၵူဝ်းၵႂၢႆႇ ၼၼ်ႉၼေႃႈ တေလႆႈဢဝ်ၶဝ်ႈမုၼ်းၸွၵ်းတမ်းဢႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢူဝ်ႈ ၸိူဝ်းၸႃႉ ပိူၼ်ႈၵၢတ်ႇၵျႃႇၵၼ်ၼၼ်ႉၵေႃႈ ပိူၼ်ႈတေတႆႈတဵၼ်း တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မူၼ်းဝၼ်းဢွၵ်ႇဝႃႇၼၼ်ႉၼႃႇ။ ဢူဝ်ႈ ၸိူဝ်းၸႃႉယူႇယၢၼ်ၵႆ တီႈႁဝ်းလႆႈပူႇၸေႃႇၵူဝ်းၵႂၢႆႇတႆႈၵူႈပီ ပီႁၼ်ၽွၼ်းလီၽွၼ်းၵျႃႉမၼ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼႂ်းၵုင်ႇၵူၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းယဝ်ႉ ပွႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ တႆႈၾႆးဢွၵ်ႇဝႃႇ 1 ပီမီးၼိုင်ႈပွၵ်ႈ ၼႂ်းပီသႃႇသၼႃႇ 2567 ဝႃႇ တေၵႂႃႇသိုဝ်ႈၺႃး ၵျႃႇသပတေး ဝၼ်းၽတ်း တီႈ 17 ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႆႈတႃႇတူဝ်ႁဝ်း တႃႇၼႃႈႁိူၼ်းႁဝ်း တႃႇၽူဝ်ႁဝ်း တႃႇမေးႁဝ်း တႃႇလုၵ်ႈလၢင်းႁဝ်း ၼႂ်းဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈ။ ၼႆႉပဵၼ်ၽိင်ႈထုင်းၵိုၵ်းၸိူဝ်ႉၶိူဝ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆးမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႂ်ႇၼႆႉ ပီႈၼွင်ႉႁဝ်းၶႃႈ တႃႇႁဝ်းၶႃႈတေၵႂႃႇၽိတ်ႈၽၢင် ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈလႂ်ပၢတ်ႈလႂ် ၶႂ်ႈလႆႈၽိတ်ႈပၢင် ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵုင်ႇၵူၼ်းမုၼ်ငဝ်း ဢမျၢတ်ႈၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်းၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၾႆး တဵင်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူၼ်ႈပၼ်ၵၢမ်ႇ ၸတႃႇဝႃႇသၼႃႇ ၵႃႇယတူဝ်ၶိင်း တင်းယိင်းလႄႈၸၢႆးၼႆႉ မိူၼ်ၼင်ႇႁဝ်းၶႃႈလႆႈႁူပ်ႉထူပ်း တၢင်းႁိူဝ်ႈပိူင်သႂ်လူႉ တၢင်းဝူၼ်ႉၵေႃႈလီ တၢင်းၶီၵေႃႈယၢၼ် တၢင်းၽၢၼ်ၵေႃႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းႁဵတ်းႁၢင်ႈသၢင်ႈပွင်ၼၼ်ႉၵေႃႈ လႆႈမျႃႉလႆႈထွၵ်ႈမျွၵ်ႈပၼ် ၸဵမ်မိူဝ်ႈၵၢပ်ႈပၢၼ်ပိတ်ႉၸုပၼ်ႇၼႆႉယဝ်ႉ။ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ။ မွင်ၵေႃႉလႆႈတၢင်းႁၵ်ႉတၢင်းပႅင်း မွင်ၵေႃႉလႆႈၼႃႈၵၢၼ်တီႈလီ မွင်ၵေႃႉလႆႈၺႃးပေႃႈလဵင်ႉမႄႈလဵင်ႉတီႈလီ မွင်ၵေႃႉလႆႈၽူဝ်တီႈလီ လႆႈမေးတီႈလီ မွင်ၵေႃႉလႆႈလုၵ်ႈလၢင်းတီႈလီလူး။ ၼႂ်းသုၵ်ႈသိုၵ်းပိုၼ်းၵေႃႈလၢတ်ႈယူႇယဝ်ႉဝႃႈ ႁဝ်းတၵ်းတေလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ မိူၼ်ၼင်ႇမၢၵ်ႇၵၢင်ႇမႆႉယိုဝ်းလိၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵၢင်ႇၼႆႉ ပေႃးႁဝ်းဢဝ်ပိုတ်းသတ်း ပိုတ်းၼူၵ်ႉ ပိုတ်းၼူ မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး။ ၵူၺ်းၼႃႇ ပေႃးႁဝ်းဢဝ်ၵၢင်ႇၼႆႉ ပိုတ်းၶိုၼ်ႈၼိူဝ်ၵၢင်ႁၢဝ် မၼ်းတၵ်းတေလႆႈၶိတ်းတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းလႆႈပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ၶတ်းၸႂ်ၽိတ်ႈပၢင် ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မွင်ပွၵ်ႈႁဝ်းလႆႈတၢင်းယူႇလီ တီႈႁဝ်းယွၼ်းသူးတွင်းတိူင်ႇ မွင်ပွၵ်ႈႁဝ်းႁၢမ်းၵၢၼ်ႁၢမ်းငၢၼ်း သူးတွင်းတိူင်ႇလွင်ႈၼႃႈၵၢၼ် မွင်ပွၵ်ႈတၢင်းႁၵ်ႉတၢင်းပႅင်း ပေႃးႁိုင်ပိူင်သႂ် ၶမ်ႈၼႂ်ၵုမ်ႇလူၺ်ႈမေႃးမေးၵၼ်ယူႇတႃႇသေႇ ပိူၼ်ႈၵေႃႈသူးတွင်းတိူင်ႇႁႃတၢင်းႁၵ်ႉတၢင်းပႅင်း ၼင်ႇႁိုဝ်တေမႅတ်ႉတႃႇဢီးလူတေႃႇၵၼ် ၽူဝ်မႅတ်ႉတႃႇတေႃႇမေး မေးမႅတ်ႉတႃႇတေႃႇၽူဝ် တင်းၽူဝ်တင်းမေးႁၵ်ႉၵၼ်ပႅင်းၵၼ် မေႃဢုပ်ႇမေႃဢူဝ်း မေႃတိူင်ႇပၢင်ႇၵၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၶိုင်ပွင်ၼႃႈႁိူၼ်းၵႂႃႇၼႃႈ။ မွင်ၵေႃႉၼႆႉ ဢလူဝ်း ပိူၼ်ႈပူႇၸေႃႇၵူဝ်းၵႂၢႆႇမႃး ဢၼ်ႁူဝ်လိူၼ်ႁူဝ်ပီမၼ်းယဝ်ႉ ပိူၼ်ႈပေႃးလႆႈၵၢမ်ႇၸႃႇတႃႇ ႁိူဝ်ႈႁိူင်းပိူင်းသႂ် လႆႈၸႂ်ႉၸၢမ်ႇႁပ်ႉၶၢမ်ႇ လႆႈၶိုင်ပွင် ၸႂ်ႉၸၢမ်ႇပဵၼ်ၸဝ်ႈၶွင်ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉၵၼ်ၵေႃႈ တင်းၼမ်ယဝ်ႉၼၼ်ႉၼေႃႈ။ ဢမ်ႇၸႂ်ႈလႄႈဝႃႈ တႆးပွၵ်ႈလဵဝ်သေလႄႈ သူးတွင်းတိူင်ႇ ပဵၼ်ဢၼ်ပၢၵ်ႇဢဵၼ်ႁဵင်မဵဝ်း ၼႂ်းလေႃးၵႃႉၵဝ်လဵဝ် ပဵၼ်ၶွင်ၵဝ်ၵေႃႉလဵဝ်တင်းသဵင်ႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ၵၢၼ်ၼပ်ႉယမ် ပုၵ်ႉၸေႃႇၵူဝ်းၵႂႆႇ လူလွမ်လုမ်းလႃး ၵၢမ်ႇၸႃႇတႃႇဝႃႇသၼႃႇတူဝ်ၸဝ်ႈၵဝ်ႇၼႆႉ မၼ်းၵေႃႈမိူၼ်ၼင်ႇႁဝ်းၵိၼ်ၶဝ်ႈၼႂ် တႃႇဝုၼ်ႇပုၼ်ႈၽွၼ်း ႁဝ်းတေမီးဢသၢၵ်ႈသႂ်ၸႂ်ၵႂႃႇယူႇထိုင်ၵၢင်ဝၼ်း ၵၢင်ဝၼ်းတဵင်ႈလႆႈၵိၼ်ၶဝ်ႈတဵင်ႈထႅင်ႈ ႁဝ်းတေမီးဢသၢၵ်ႈသႂ်ၸႂ်ၵႂႃႇယူႇ တေႃႇပေႃးထိုင်မိူဝ်ႈၶမ်ႈ။ ၵၢၼ်တီႈႁဝ်းလႆႈၵိၼ်ၶဝ်ႈၶမ်ႈ တႃႇႁဝ်းတေလႆႈၼွၼ်းလပ်းလိုဝ်ႈ ႁဵတ်းႁႂ်ႈဢဵၼ်ႁႅင်းႁဝ်းတေလႆႈၼမ်ၶိုၼ်ႈၵႂႃႇၵဝ်ႇ တႃႇႁဝ်းတေမီးဢဵၼ်ႁႅင်း တႃႇတီႈတေလုၵ်ႉၶိုၼ်ႈမႃးၵၢင်ၼႂ် မီးဢဵၼ်ႁႅင်းယူႇၵႂႃႇတၢင်းၼႃႈထႅင်ႈ။ ႁဝ်းပုၵ်ႉၸေႃႇၵူဝ်းၵႂႆႇၵေႃႈမိူၼ်ၼင်ႇၵၼ် ႁူဝ်တေဢမ်ႇလႆႈႁိူတ်ႇ ႁၢင်တေဢမ်ႇလႆႈႁႅင်ႈ ၼင်ႇႁိုဝ်တၢင်းႁၵ်ႉတၢင်းပႅင်းႁဝ်းမီးယဝ်ႉတေမီးထႅင်ႈ ဢုၵ်ႉၸႃႇပိၵ်ႉၸေးမီးယဝ်ႉတေမီးထႅင်ႈ ၼမ်ယဝ်ႉတေၼမ်ထႅင်ႈ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႂႆႇယူႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ဝၼ်းဢွၵ်ႇဝႃႇၼႆႉ သမ်ႉၶႅၼ်းၼႃႇ ပိူၼ်ႈဢမ်ႇၵၢတ်ႇဢမ်ႇၵျႃႇၵၼ်လႃးလႃး ၵျႃႇသပတေး ဝၼ်းၽတ်းတီႈ 17 ၼႆႉ တႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇၵၼ် ၸိူဝ်ႉၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးပုၵ်ႉၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၵႄႈၵၢင်ဝဵင်းလမ်းပုၼ်း ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွမ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႉၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းမႄႈလိမ်းမႄႈတႅင်ၶႃႈ ပီႈၼွင်ႉတၢင်းဝၢၼ်ႈမိုတ်ႈၵႃႇ ပီႈၼွင်ႉတၢင်းမွၼ်ႇၸႅမ်ႇ ၸႃႉၸိူဝ်းၼႆႉၼေႃႈ မႃးပုၵ်ႉၸေႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇမႃး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းႁဝ်းၼၼ်ႉၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸၼေႇ ဝၼ်းသဝ် တီႈ 5 လိူၼ်ပီႈၼွင်ႉတႆးႁဝ်းၶႃႈ 11 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈဢေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်းတႃယေး ဢမ်ႇလီတႄႇၼႃႈႁိူၼ်းတႃယေးလႃးလႃး ပဵၼ်မႂ်းဝႃႈပႃး တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီတေၸႃႉၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇ ၵႆႇၶၼ် ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ဢွၵ်ႇတႃႇပႆတၢင်းၵႆ လႆႈလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်ႉတူၵ်းသႂ်ႇ ၼင်ၽၢတ်ႇသွင် ၼင်ၽၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူးၽေးၶဵၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်းပႃး။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ၽၢတ်ႇ 15 တီႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီ ယုၵ်ႉၶိတ်ႉတူၵ်းသႂ်ႇ ၼင်ၽၢတ်ႇ 4 ၸိုဝ်ႈဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ်လႆႈ ၶပ်ႉၶူဝ်းၶုၼ်လႆႈလီ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ လႆႈလီၼႃႇ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်ထႅင်ႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃး သိုဝ်ႉသတ်းလဵင်ႉငိူင်ႉဝႄႈ ၵႆႇမဵဝ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႃႇငိုၼ်းၶမ်းပိတ်ႉၸေး ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ ၶႅမ်ႉလီၼႃႇ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼင်ႇႁိုဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉၸၢႆးပႃႇၵၢၼ်မိူင်းၽၢင် ယူႇယၢၼ်ၵႆၵၼ်ဢိတ်းၼိုင်ႈၶႃႈ။ ၸိူဝ်းၸႃႉဢဵၼ်လၢၼ်းတီႈတေ ၵႂႃႇၽိတ်ႈပၢင်းပူႇၸေႃႇမႃးဝႆႉ ၵူဝ်းၵႆႇတႆႈ လႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၶွင်တႄႉတႄႉ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ မႃးပူႇၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်ႇ သၢမ်ပူး မိူဝ်းတီႈႁိူၼ်းမႄႈထဝ်ႈသႅင်ၶႃႈ ပူႇၸေႃႇတီႈမႄႈထဝ်ႈသႅင်ၼၼ်ႉၶႃႈ။ ၼႂ်းဝဵင်းႁႅင်ၵေႃႈ တီႈႁိူၼ်း တီႈသႅင်ႇၶွင်ၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ၵၢမ်ႇၸတႃႇဝႃႇသၼႃႇ ၽွင်းယၢမ်းပီၼႆႉ ႁူမ်ႈလူၺ်ႈဢၢင်ႇၵႃႇ မီးၼၢမ်ႇၵၢမ်ႇ ၵဵဝ်ႇၸတႃႇဢူၼ်ပိူဝ်ႉ ၵဵဝ်ႇလူၺ်ႈလွင်ႈၽေးၵိုင်ႉၵၢင်ႉ သတိပႃး ၽေးလူတ်ႉၽေးလႃး ၽေးၵႂႃႇၽေးမႃး ၽေးၵႃး ၽေးလူတ်ႉၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ သတိပႃး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇ ဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုၵ်ႉတႁူး ၵၢင်ၶိုၼ်းယႃႇႁူႉ သိုဝ်ႉပုၵ်ႉတႁူးၼၼ်ႉၼေႃႈ သိုဝ်ႉဢွၼ်တၢင်းၵၢင်ၼႂ် 6 မူင်း ဝၢႆး 6 မူင်းၵၢင်ၶမ်ႈ သိုဝ်ႉလႆႈၶိင်ႇၼၼ်ႉ ပီႈၼွင်ႉႁဝ်းၶႃႈ။ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းတေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေလေႃႇမုၼ်တူၼ်ၸႂ်ပၼ်ထႅင်ႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵၢပ်ႈပၢၼ်မႂ်ႇၶဝ်ၶႅၼ်ႇၼေႃႈ။ ၵႂၢမ်းပၢၼ်ၵဝ်ႇၵေႃႈၶႅၼ်ႇ ၵႂၢမ်းၵၢပ်ႈပၢၼ်မႂ်ႇၵေႃႈၶႅၼ်ႇ ပဵၼ်ၽူႈလူင်ႉလႅၼ်ႇ ဝေႃးႁႃရ ၵပ်းပျႃႇၵၢပ်ႈပၢၼ်ၼႆႉ ပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ပဵၼ်ၼမ်ႉၵႂၢမ်းၶွင် ၼွင်ႉၼၢင်းမွၵ်ႇၵွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇယႃႉၼေႃႇတႅၼ်းၶိူဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယိၼ်းလီၸွမ်းႁႃ ယိင်းၼၢင်းၵၢင်ၶဝ် ထိမ်သိင်ႇဝႆႉၶိူဝ်းၽေးတိုၼ်းၼမ် ၶိူဝ်းၽေးတိုၼ်းၼမ်။ သင်ၸၢင်ႈပဵၼ်လႆႈၸိူဝ်းမႄႈႁိူၼ်းယဝ်ႉ ၸိူဝ်းတႆးယဝ်ႉ။ ယိင်းမႄႈတႆး လူဝ်ႇလဵင်ႉလုၵ်ႈၽေးပေႃး ၸွတ်ႇၵမ်ႇၽႃႇလီ ယွင်ႈယေႃးၸွမ်း။ တွမ်လဵင်ႉလူလုၵ်ႈတႆး ၸိူဝ်ႉၶိူဝ်းၸဵတ်းမေႃႈ ၸၢင်ႈ တၢင်ႇမႆႈၸိုဝ်ႈၼၢင်းၵေႃႈႁႃႉ။ ၼၢင်းယိင်းလီ ပီႈၶွပ်ႈတႅၼ်းၼေႃႈ ၶိူဝ်းၸိူဝ်ႉလီတႆး။ ဢမ်ႇလႆႈတတ်းၶၢတ်ႇၸဝ်ႈပဵတ်ႈၶိူဝ်းၼွႆႉ သႅင်ၸိူတ်ႈမီးငဝ်း။ လဝ်ႈႁၢင်ႈလီမီးႁိူၼ်းၼုမ်ႇ ယုမ်ႇၸႂ်မၼ်ႈၵိုမ်းၼိမ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ပေႃးၶိုၼ်းၼမ် ၸမ်ၵႆၽႂ်တေတိတ်းၸူမ်းႁဝ်းႁႃး မႃးၽွမ်ႉပဵင်းၵၼ် မႃးၽွမ်ႉပဵင်းၵၼ်ၶႃႈၼေႃႈ။ ဢၼ်လုၵ်ႈၽၢၼ်လုၵ်ႈမေး တေၽႂ်ၸၢင်ႈပႃး ၽုၵ်ႇပဵၼ်တူၼ်ႈပဵၼ်လၢႆး။ ၼမ်ႉၼမ်ၼမ်ႉၸွင်ႇ ပႆႇၽႆးလႆႈယႃႇ ႁႅင်းလမ်မၵ်းၵိူဝ်လူဝ်ႇႁႃငိုၼ်း။ တူၺ်းၼမ်ႉၵႂၢမ်းမွၵ်ႇ ၵွၼ်ႇၼႆႉ ဢဝ်ဝႆႉတွင်ႉထွမ်ႇ ၸဵမ်ငဝ်းလေႃးပၢႆ ပီႈဝႃႈတၢင်းဢၢႆၶႃႈၼႃႈ ၶႃႈၼႃႈၼေႃႈ။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈၸွႆႈၵၼ်သျႄးပႃး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇမီးၵၢပ်ႈပၢၼ်ၵဝ်ႇ ၵေႃႈဢမ်ႇမီးၵၢပ်ႈပၢၼ်မႂ်ႇ၊ ဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီး တႃႇတီႈတေမီးလွင်ႈဢယေးယႂ်ႇ တီႈတေမီးၵေႃႉမႃးသိုပ်ႇသၢႆၸႂ် ၸိူဝ်ႉၶိူဝ်း ဢသၢၵ်ႈ ၸိူဝ်ႉၶိူဝ်းတႆးႁဝ်း ၵႂႃႇဝၼ်းတၢင်းမိူဝ်းၼႃႈၼေႃႈ။ ယႃႇပေလႆႈလီဝႆႈလီၸင်းလီၸၢၼ်ႈတေႃႇၵၼ်၊ ယႃႇပေလႆႈယႃႉတေႃႇၵဝ်ႇ သိၵေႇသေႇၼေႇ သမ်ႇမုၵ်ႉတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႉၶီႈလဵၵ်းၶႃႈ ၽိတ်ႈပၢင်ႇမိူဝ်းဝႆႈပၼ်ယဝ်ႉၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းၸၼေႇ ဝၼ်းသဝ် တီႈ 5 မိူဝ်ႈၼႆႉၼေႃႈ လိူၼ် 11 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိူဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ပုတ်ႉတႁူး ဝၼ်းပုတ်ႉ တီႈ 9 လိူၼ် 11 မႂ်ႇၶိုၼ်ႈ 7 ၶမ်ႈ ဝၼ်းၽိတ်ႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 11 လိူၼ် 11 မႂ်ႇၶိုၼ်ႈ 9 ၶမ်ႈ။ ဢင်ႇၵႃႇ ဝၼ်းၵၢၼ်း တီႈ 15 ဢဝ်ၸူၵ်ႈဢဝ်လၢပ်ႈဝၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ဢင်ႇၵႃႇ ဝၼ်းႁႅင်း ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 15 လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢၼ်ၼႆႉၶႅမ်ႉလီၼႃႇၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းဢွၵ်ႇဝႃႇ ၵျႃႇသပတေး ဝၼ်းၽတ်း တီႈ 17 တေပဵၼ်လိူၼ် 11 မူၼ်း မႂ်ႇၶိုၼ်ႈ 15 ၶမ်ႈ ဝၼ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႇ တႃႇတီႈတေတႆႈ ၼႃးၶိင်းတၢင်ပုတ်ႉ ၼႃးၽြႃးပဵၼ်ၸဝ်ႈၼႄႇ တႃႇတီႈတေတႆႈ ဝၼ်းၽြႃးလူင်းမိူင်း သွၵ်ႉၵျႃႇ ဝၼ်းသုၵ်း တီႈ 18 ၼႆၶႃႈ။ ႁဝ်းတေတႆႈလၢႆၸုမ်း ၼႅတ်ႈၶႃႈ ၼႅတ်ႈၶႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ၵူဝ်ၵႆဝႆႉတီႈၶဵင်ႇၽြႃး ၵူဝ်ပီႈၼွင်ႉႁဝ်းၶႃႈ ဢမ်ႇတၼ်းၶိုတ်းပိူၼ်ႈ ပဵၼ်ၼင်ႇၼႆၶႃႈ။ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၽႆးၸပ်းတဵၼ်းတႆႈလႆႈ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်ၵႆလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်ၵႆတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ မိူဝ်းပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းသပ်းလႅင်းၼႄပၼ် ၸိူဝ်းၸႃႉ လႆႈတွင်ႈထၢမ် တုၵ်းယွၼ်း သပ်းလႅင်းၼႄပၼ်ၶဝ်ဢိတ်းၼိုင်ႈ ပေႃးၸေးလေးလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ၵွပ်ႈပိူဝ်ႈဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ မေႃလိၵ်ႈမေႃလၢႆး မေႃလဵပ်ႈႁဵၼ်းႁူႉ မေႃထွမ်ႇမေႃယိၼ်း မေႃလူမေႃတူၺ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တိုၵ်ႉတူၵ်းယူႇတၢင်းလပ်းသိင်ႇၽိတ်းၼႆလႄႈ ၵႆႉဢဝ်တူဝ်ၸဝ်ႈၵဝ်ႇ တူႉတႅၵ်ႇတႅင်ႇၼိူင်း တၢင်းသတ်းတိရိတ်ႉသၢၼ်ႇ မေးဝႃႈႁင်းၽူဝ် မိူၼ်ၼင်ႇသတ်းတိရိတ်ႉသၢၼ်ႇ မိူၼ်ၼင်ႇမူၼင်ႇမႃ၊ ၽူဝ်ဝႃႈႁင်းမေး မိူၼ်ၼင်ႇသတ်းတိရိတ်ႉသၢၼ်ႇ ပဵၼ်ၼင်ႇမူၼင်ႇမႃ၊ ပေႃႈမႄႈ လႃႇထႃႉႁင်းလုၵ်ႈလၢင်း မိူၼ်ၼင်ႇမူၼင်ႇမႃ မိူၼ်ၼင်ႇသတ်းတိရိတ်ႉသၢၼ်ႇ ပဵၼ်တႆးၵေႃႉတႆးသေႇၵၼ်ၸႃႉၸိူဝ်းၼႆႉ။ ပေႃးပဵၼ်ၵူၼ်း ဢၼ်ဝႃႈၼၼ်ႉ ပိူၼ်ႈဝႃႈ ပိူၼ်ႈဢဝ်ၵူၼ်းၼႆႉ ၵႂႃႇတႅၵ်ႇတႅင်ႇၼိူင်း တၢင်းသတ်းတိရိတ်ႉသၢၼ်ႇ။ ၵူၺ်းၼႃႇဝႃႈ ပေႃးပဵၼ်တၢင်းဝူၼ်ႉၶွင်သတ်းတိရိတ်ႉသၢၼ်ႇၼၼ်ႉ မိူၼ်ၼင်ႇၼႂ်းၵၢပ်ႈပၢၼ်ပူၼ်ႉမႃး မီးမႃတူဝ်ၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ယူႇၵႂႃႇယူႇမႃးသေလႄႈ ႁၼ်ၵၢင်ၶမ်ႈၶိုၼ်းမႃးၼႆလႄႈ မႃတူဝ်ၼႆႉၵေႃႈ ဢူဝ်ႈ ယၵ်ႉတူၺ်းလိူၼ်လႅင်း ၵၢင်ၶမ်ႈၶိုၼ်းမႃးၼႆလႄႈ မၼ်းၵေႃႈၶႂ်ႈပဵၼ်လိူၼ် ဢထိတ်ႉထၢၼ်ႇၶႂ်ႈပဵၼ်လိူၼ် ၵေႃႈလႆႈပဵၼ်လိူၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢူဝ်ႈ လိူၼ်ၼႆႉ သႂ်ၸႅင်ႈလီၼႃႇၼေႃႈ၊ ဢမ်ႇမီးတၢင်းၶီတၢင်းလိူတ်ႇတၢင်းမႆႈ ထွင်ႇပိူင်ပၼ် ၼႂ်းမိူင်းၶူင်းၵၢင်ၼႆႉ ႁိူဝ်ႈပိူင်သႂ်လီၼႃႇၼေႃႈ၊ ၵေႃႈလႆႈပဵၼ်လိူၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇလႆႈပဵၼ်လိူၼ်ယဝ်ႉၼႆလႄႈ ႁဵတ်းၵႂႃႇႁဵတ်းမႃး ၵမ်းၼၼ်ႉၵေႃႈ ပေႃးလိူၼ်တေလႅင်းတေထွင်ႇ လူင်းမႃးၼႂ်းမိူင်းၶူင်းၵၢင် သမ်ႉမီးမွၵ်ႇၵုမ်ႇမႃးႁႄႉပႅတ်ႈ။ မီးပဵၼ်မွၵ်ႇၵုမ်ႇမႃးႁႄႉပႅတ်ႈယဝ်ႉ ၵမ်းၼၼ်ႉၵေႃႈ ဢမ်ႇလႆႈထွင်ႇလူင်းမႃး။ ၵမ်းၼၼ်ႉၵေႃႈ ပဵၼ်လိူၼ်ၼေႃႈ ဢမ်ႇၶႂ်ႈပဵၼ်ၼေႃႈ ၵမ်းၼၼ်ႉ။ ၵမ်းၼၼ်ႉ ၶႂ်ႈၵႂႃႇပဵၼ်မွၵ်ႇၵုမ်ႇထႅင်ႈဢႃႈ။ ပဵၼ်မွၵ်ႇၵုမ်ႇယဝ်ႉ ႁဵတ်းၵႂႃႇႁဵတ်းမႃး တေယူႇတီႈလဵဝ်ၵေႃႈဢမ်ႇလႆႈ လူမ်းသမ်ႉမႃးထူဝ်းထႅင်ႈဢႃႈ ၵမ်းၼၼ်ႉ။ လူမ်းမႃးထူဝ်းထႅင်ႈဢႃႈ ၵမ်းၼၼ်ႉၵေႃႈ ဢလူဝ်း ပဵၼ်မွၵ်ႇၵုမ်ႇၵေႃႈ ဢမ်ႇပဵၼ်တၢင်းယူႇလီၼေႃႈ။ ပဵၼ်ၼင်ႇၼႆၶႃႈ။ ၵမ်းၼၼ်ႉၵေႃႈ ၶႂ်ႈပဵၼ်လူမ်း ၵမ်းၼၼ်ႉၵေႃႈ ပဵၼ်မွၵ်ႇၵုမ်ႇဢႃႈ ယဵၼ်မႃးပဵၼ်လူမ်းထႅင်ႈ။ ပဵၼ်လူမ်းယဝ်ႉၵေႃႈ ၵမ်းၼၼ်ႉၵေႃႈ ဢၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ ယၢမ်ႈပဵၼ်မွၵ်ႇၵုမ်ႇဢႃႈ မႃးပဵၼ်လူမ်း။ ၵမ်းၼၼ်ႉ မိူဝ်ႈပဵၼ်လူမ်းယဝ်ႉၼႆၵေႃႈ ဢမ်ႇလႆႈယူႇလႆႈသဝ်းၼႆလႄႈ ၵမ်းၵေႃႈၵတ်း ၵမ်းၵေႃႈမႆႈ ၵမ်းၵေႃႈၼၢဝ်ဢႃႈ ၸႃႉၸိူဝ်းၼႆႉ။ ထူဝ်းၵႂႃႇထူဝ်းမႃးလႄႈ ဢူဝ်ႈ ပေႃးၸိူင်ႉၼင်ႇၼၼ် ၶႂ်ႈပဵၼ်လွၼ်ပူၵ်ႇၼေႃႈ၊ လွၼ်ပူၵ်ႇၼႆႉ ဢမ်ႇၵတ်းဢမ်ႇမႆႈ ႁၢင်ႈႁႄႈမဵဝ်းယူႇတီႈလဵဝ်။ ၵမ်းၼၼ်ႉၵေႃႈ သူးတွင်းထိုင်ႁႂ်ႈလႆႈမႃးပဵၼ်လွၼ်ပူၵ်ႇထႅင်ႈ။ မႃးပဵၼ်လွၼ်ပူၵ်ႇယဝ်ႉ ႁဵတ်းၵႂႃႇႁဵတ်းမႃးသမ်ႉ ဢူဝ်ႈ ယူႇၼႂ်းၵႄႈၵၢင်ႁိမ်းၶွၵ်ႈၵႂၢႆး။ ၵႂၢႆးၵေႃႈ ဢဝ်ၵူၼ်ႈမႃးထူသႂ်ႇလွၼ်ပူၵ်ႇ ပီႈၼွင်ႉႁဝ်းၶႃႈ၊ ထူၵႂႃႇထူမႃး ဢလူဝ်း ၵမ်းၼၼ်ႉၵေႃႈ လွၼ်ပူၵ်ႇမၼ်းၵေႃႈ ဢမ်ႇလႆႈယူႇလႆႈသဝ်းယဝ်ႉၼႆ ၵမ်းၼၼ်ႉ။ ၵမ်းၼၼ်ႉၵေႃႈ ၶႂ်ႈပဵၼ်ၵႂၢႆးဢႃႈ ၵမ်းၼၼ်ႉၼႃႇ။ ပဵၼ်လွၼ်ပူၵ်ႇယဝ်ႉၵေႃႈ ၵမ်းၵေႃႈ ၶႂ်ႈပဵၼ်ၵႂၢႆး၊ ၶႂ်ႈပဵၼ်ၵႂၢႆးယဝ်ႉၵေႃႈ ၵမ်းၼၼ်ႉၵေႃႈ ႁဵတ်းၵႂႃႇႁဵတ်းမႃး တေၵႂႃႇၵိၼ်ယိူဝ်ႈၵိၼ်ယႃ တေၵႂႃႇတီႈၼၼ်ႈတီႈၼႆႈ တေမီးတၢင်းလွတ်ႈလႅဝ်း တၢင်းပဵၼ်ယူႇၶွင်ၵႂၢႆးၵေႃႈ ဢမ်ႇလႆႈ၊ ၵွပ်ႈပိူဝ်ႈမီးၸိူၵ်ႈမတ်ႉဝႆႉယူႇ။ ႁဵတ်းၵႂႃႇႁဵတ်းမႃးၵေႃႈ ၶႂ်ႈပဵၼ်ၸိူၵ်ႈ ၶႂ်ႈပဵၼ်ၸိူၵ်ႈဢႃႈ ၵမ်းၼၼ်ႉ ၶႂ်ႈပဵၼ်ၸိူၵ်ႈယဝ်ႉၼႆလႄႈ ၼင်ႇႁိုဝ်တေမီးတၢင်းၶႅၼ်ႇ မီးတၢင်းလွတ်ႈလႅဝ်း။ ႁဵတ်းၵႂႃႇႁဵတ်းမႃး ၵမ်းၼၼ်ႉၵေႃႈ ၼူမႃးၶူပ်းမႃးၵႅတ်ႇသႂ်ႇၸိူၵ်ႈ လႆႈပဵၼ်ၸိူၵ်ႈၵေႃႈ ၺႃးၼူမႃးၶူပ်းသႂ်ႇထႅင်ႈ ဢမ်ႇမီးတၢင်းလွတ်ႈလႅဝ်း ပၢၼ်ပဵၼ်ၸိူၵ်ႈၼၼ်ႉလူး။ ႁဵတ်းၵႂႃႇႁဵတ်းမႃး သူးတွင်းထိုင် ၶႂ်ႈပဵၼ်ၼူ။ ႁဵတ်းၵႂႃႇႁဵတ်းမႃး ၶႂ်ႈပဵၼ်ၼူ။ ပဵၼ်ၼူယဝ်ႉသမ်ႉ ယူႇတီႈမၼ်း ႁိူဝ်ႈႁိူင်းပိူင်းသႂ် ဢမ်ႇလႆႈ၊ ၵမ်းမႅဝ်းၵေႃႈ လမ်းတီႉလမ်းၺွပ်း လမ်းၵိၼ်ယူႇတႃႇသေႇ။ ၵမ်းၼၼ်ႉၵေႃႈ ဢထိတ်ႉထၢၼ်ႇ ၶႂ်ႈပဵၼ်မႅဝ်းထႅင်ႈ။ ၶႂ်ႈပဵၼ်မႅဝ်း လႆႈပဵၼ်မႅဝ်းယဝ်ႉ ၵမ်းၼၼ်ႉသမ်ႉ မႅဝ်းၵေႃႈ တေလူင်းယူႇၸွမ်းတလၢင်းႁိူၼ်းၵေႃႈ ယူႇဢမ်ႇလႆႈ၊ ၺႃးမႃလမ်းတီႉလမ်းၺွပ်း လမ်းၶူပ်းယူႇတႃႇသေႇ။ ႁဵတ်းၵႂႃႇႁဵတ်းမႃးၵေႃႈ ၶိုၼ်းသူးတွင်းထိုင်ပဵၼ်မႃ။ ၼႂ်းတၢင်းဝူၼ်ႉၶွင်သတ်းတိရိတ်ႉသၢၼ်ႇ မၼ်းဢမ်ႇၸႂ်ႈမိူၼ်ၵူၼ်း။ ၵူၼ်းၼၼ်ႉ မီးၵႃႇယၵမ်ႇ မီးဝၸီႇၵမ်ႇ မၼေႃးၵမ်ႇ။ ပေႃးၸိူင်ႉၼင်ႇၼၼ် ၵႂၢမ်းၵူၼ်းႁဝ်း ယႃႇပေဝႃႈ ဢဝ်ၽူဝ်ၵႂႃႇတူႉတႅၵ်ႇတႅင်ႇၼိုင်ႈ မႂ်းပဵၼ်မႃ ပဵၼ်မူ ပဵၼ်မႅဝ်း မႂ်းပဵၼ်သတ်းတိရိတ်ႉသၢၼ်ႇ မႂ်းဢမ်ႇႁူႉၵုင်ႇမုၼ်၊ မႂ်းဢမ်ႇႁူႉၵုင်ႇမုၼ် မိူၼ်မႃၵဝ်လဵင်ႉ၊ မႂ်းဢမ်ႇႁူႉၵုင်ႇမုၼ် မိူၼ်မႅဝ်းၵဝ်လဵင်ႉ။ ၸၢမ်းႁႂ်ႈမႃၼၼ်ႉ ၵႂႃႇပေႃႉၶဝ်ႈႁုင်ၶဝ်ႈတဵၵ်းၼမ်ႉပၼ်လႄႈ ၸွင်ႇမၼ်းတေလႆႈ၊ မၼ်းၵေႃႈဢမ်ႇလႆႈလူး။ ပေႃးၸိူင်ႉၼင်ႇၼၼ် ယႃႇပေလႆႈၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ။ မၼ်းတေပဵၼ်တၢင်းသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉၼႄးတေႃႇၽႂ်လႂ်။ ၵွပ်ႈပိူဝ်ႈဝႃႈ ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်ႉၶိူဝ်းတႆးႁဝ်းၶႃႈ ႁၼ်တၢင်းဢယေးယႂ်ႇ တၢင်းပဵၼ်ၵူၼ်း ႁဝ်းပဵၼ်လုၵ်ႈပဵၼ်လၢၼ် ႁၼ်တၢင်းဢယေးယႂ်ႇ တေႃႇပေႃႈတေႃႇမႄႈ တေႃႇပူႇတေႃႇၼၢႆး တေႃႇၽူႈမီးၵုင်ႇမီးမုၼ်တေႃႇႁဝ်း။ ႁဝ်းပဵၼ်ပေႃႈၵူၼ်းမႄႈၵူၼ်း ႁၼ်တၢင်းဢယေးယႂ်ႇ တေႃႇလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် ၸွင်ႇၶဝ်မူတ်း ၸွင်ႇၶဝ်သႂ် ၸႂ်ၶဝ်ၸွင်ႇၸႅတ်ႈၸၢင်ႇ တၢင်းလႅင်းပၢင်ႇ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇ ၶွင်ၸဝ်ႈ ၸွင်ႇၶဝ်ၸေႉၸုင်ႇ ပေႃႈမႄႈၶႃႈ။ ယႃႇပေပွႆႇပႅတ်ႈဝၢၵ်ႇပႅတ်ႈဝိူဝ် ႁႂ်ႈၶဝ်လႆႈႁဵၼ်းလိၵ်ႈႁဵၼ်းလၢႆးသေလႄႈ ယႃႇဢဝ်လုၵ်ႈလၢင်းလုၵ်ႈလၢၼ်ႁဝ်း ၽူဝ်မေးႁဝ်း ၼႃႈႁိူၼ်းႁဝ်း ၵူၼ်းၼင်ႇၵၼ် ယႃႇပေဢဝ်တူႉတႅၵ်ႇတႅင်ႇၼိူင်းၵၼ် တင်းသတ်းတိရိတ်ႉသၢၼ်ႇ။ မၼ်းပဵၼ်ပုၼ်ႈၽွၼ်းလီ ယႃႇပေယိူင်ႈပိူၼ်ႈ။ ၵူၺ်းၼႃႇ မွင်တီႈမွင်တၢင်းၼၼ်ႉ ၸွင်ႇႁၼ်ၶႃႈၼႆႉ ၵႂႃႇထွမ်ႇပိူၼ်ႈ ၵႂႃႇတူၺ်းပိူၼ်ႈ ဢဝ်ၽူဝ်ဢဝ်မေး ဢဝ်လုၵ်ႈဢဝ်လၢၼ်ၼႆႉ ၵႂႃႇတူႉတႅၵ်ႇတႅင်ႇၼိူင်းတၢင်းသတ်းတိရိတ်ႉသၢၼ်ႇ မၼ်းၵေႃႈမဵဝ်းၵၼ်ၶႃႈ။ ႁဝ်းၼႆႉပဵၼ်သတ်းၽူႈမီးပိင်ႇၺႃႇၺၢၼ်ႇ မီးၵႃႇယ ဝၸီႇ မၼေႃးၵၢမ်ႇ ပွင်ႇၸႅင်ႈလႅင်းဢဝ်ၼေႃႈ ပီႈၼွင်ႉႁဝ်းၶႃႈ။ သပ်းလႅင်းၼႄပၼ်ၼင်ႇၼႆၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵႂႃႇၼႃႈ ဢမ်ႇလႆႈသေ ဢမ်ႇလႆႈၼႄတေႃႇၸဝ်ႈလႂ်ပႃးလႂ်ၶႃႈ။ ပီႈၼွင်ႉမိူင်းပၢႆးၶႃႈဢေႃႈၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယူႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၼႄႇ ႁိူၼ်းမႄႈထဝ်ႈယူင်ၼႄႇ လႆႈၶႃႈ။ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ၼႂ်းဝဵင်း ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ တီႈပိူၼ်ႈမႃးၶိုၼ်ႈၵႃးၵႂႃႇတီႈမႄႈထႃႉ ပုၵ်ႉၸေႃႇတီႈမႄႈပႃႈမႃးလီးၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 6 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ် 11 မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႇလူင်းဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်း ပီႈၼွင်ႉႁဝ်းၶႃႈၼေႃႈ။ လိူၼ် 11 ပွင်ႇဝႃႈပဵၼ်လိူၼ်မၵ်ႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 11 မႂ်ႇ 11 လွင်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထုၵ်ႇၺႃး တၼင်းၼူၺ်ႇ တၼင်းလႃႇ ၸိူဝ်းၸႃႉတေပုၵ်းႁိူၼ်း ၶိုၼ်ႈယူႇႁိူၼ်းမႂ်ႇဝႃႈ သိုဝ်ႉလူတ်ႉလႃးၵႃးၶီႇဝႃႈ တႄႇၼႃႈႁိူၼ်းတႃယေးဝႃႈ ငိူင်ႉဝႄႈၼေႃႈ။ ၵူၺ်းၼႃႇ လွင်ႈတႄႇၼႃႈႁိူၼ်းၼႄႇ ၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇၼႆဝႃႈ ၶိူဝ်းတႆးႁဝ်းဢမ်ႇႁဵတ်းယူႇယဝ်ႉ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ။ တႄႇၼႃႈႁိူၼ်းၵေႃႈဢမ်ႇလီ သိုဝ်ႉၶွင်မီးၵႃႈၶၼ် တၢၼ်ႇၽူဝ်းယႂ်ႇလူင်ၵေႃႈဢမ်ႇလီ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်းၶႃႈ ဢမ်ႇလီတႄႇၸႃႉၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼႃႈလိၼ် ဢမ်ႇလီတႄႇၸႃႉဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ် ဢမ်ႇလီႁဵတ်း ပဵၼ်ဝၼ်းၽီၵိၼ်မူ ဢမ်ႇလီတႄႇၸႃႉသိုဝ်ႉမူမႃးပႃးဢေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတႄႇၸႃႉ လူင်းၼႃႈၵၢၼ်မႂ်ႇပႃး။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းၵဵင်းတွင် ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇ သွင်တူဝ်ၼၼ်ႉၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ဢႃႇၼႃႇဢမ်းၼၢတ်ႈ တေတူဝ်ႈတၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလၢႆ လႄႉၵၼ်သုင်းသွင်ႇၸႂ်ႉ သီသမ်ႇထဝ်ႈသမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင်။ ၵၢမ်ႇၸႃႇတႃႇၵူၼ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈတေဢွၵ်ႇႁိူၼ်းၵႂႃႇၽုၺ်ႇသႅင်ႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၸႃႉၸိူဝ်းၼႆႉ ႁူပ်ႉထူပ်းၺႃး တၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီသွမ်ႇထဝ်ႈသွမ်ႇၼုမ်ႇ ၼုင်ႈၶူဝ်းလဵင်းသီလႅင်ဝႃႈ သီၶၢဝ်ဝႃႈ သီၶွင်ႇဝႃႈ သီလိူင် သီၶဵဝ်ဝႃႈ မုၼ်ထဝ်ႈမုၼ်ၼုမ်ႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢဝ်ၼမ်ႉမူတ်းၼမ်ႉသႂ် လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပၢႆဢမ်ႇပေႃးၸိူဝ်းၸႃႉ မီးတၢင်းသတ်ႉထႃႇ ၼႂ်းၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပိူၼ်ႈၵေႃႈဢဝ်တႃးသီသူပ်းသေလႄႈ ၵႂႃႇၵႃႉၵႂႃႇၶၢႆ ၵႂႃႇဢုပ်ႇၵႂႃႇဢူဝ်း ၵႂႃႇတိူင်ႇပၢင်ႇပၢင်ၵုမ် ၶႅမ်ႉလီၼႃႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း လႄႈ ၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵျူဝ်းၸႃး တေမီးတၢင်းမူတ်းသႂ်ၶမ်းၼႂ် လႆႈၽိတ်းပၢင်းပုၵ်ႉ ၸေႃႇတဵၼ်းၼင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ဢႃးလူင်းတင်းမူတ်းတင်းသဵင်ႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ ဢလၢင်းလွင်ႈလႂ်ၵေႃႈ ယႃႇပေလႆႈသုမ်း ၶႅၼ်းတေႃႈ ပီႈၼွင်ႉႁဝ်းၶႃႈ တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။